ပေႃႈမႄႈၵေႃႉဢၼ်ဢမ်ႇမၢၵ်ႈမီးလီပဵၼ်ၼၼ်ႉ ဢမ်ႇဝႆႉပၼ်ဢမူၺ်ႇငိုၼ်းၶမ်းလုၵ်ႈၼႆသေတႃႉၵေႃႈ ဢမ်ႇပဵၼ်သင်။ သင်ဝႃႈသင်ႇသွၼ်ပၼ်လုၵ်ႈသၢမ်ၶေႃႈၼႆႉ ပေႃးဝႃႈၼႆၸိုင် ဝၼ်းမိူဝ်းၼႃႈမႃးၼၼ်ႉ ၵေႃႈပဵၼ်လုၵ်ႈတိုၼ်းတေဢမ်ႇတုၵ်ႉၶ။ ၶေႃႈထီႉၼိုင်ႈ ၽိုၵ်းပၼ်လုၵ်ႈတူဝ်ၸဝ်ႈၵဝ်ႇ ႁႂ်ႈမီးလွင်ႈယိူၼ်ႉၵၼ်ႈၼမ်ၼမ် ဢမ်ႇယွမ်းၵၢၼ်ႉသင်ငၢႆႈငၢႆႈ။ ယွၼ်ႉပိူဝ်ႈဝႃႈ ၸၢတ်ႈပၢၼ်ၼႂ်းမိူင်းၵူၼ်းလူင်ၼႆႉ မၼ်းဢမ်ႇမိူၼ်ၼႂ်းၸိူင်း မၼ်းဢမ်ႇမီးသင်ဢၼ်လႆႈမႃးငၢႆႈငၢႆႈ။ မၼ်းတေၵႃႈလႆႈၸႂ်ႉလွင်ႈယိူၼ်ႉၵၼ်ႈလႄႈ လွင်ႈဢမ်ႇမေႃယွမ်းၵၢၼ်ႉၼႆႉသေ လႅၵ်ႈဢဝ်မႃး။ သင်ဝႃႈလုၵ်ႈတူဝ်ၸဝ်ႈၵဝ်ႇၵေႃႈယႂ်ႇမႃးယဝ်ႉသေ မီးလွင်ႈယိူၼ်ႉၵၼ်ႈ ဢမ်ႇမေႃယွမ်းၵၢၼ်ႉသင်ငၢႆႈငၢႆႈၼႆ တိုၼ်းတေဢွင်ႇမၢၼ် ႁဵတ်းၵၢၼ်သင်ၵေႃႈ တိုၼ်းတေယဝ်ႉတူဝ်ႈ တိုၼ်းတေဢမ်ႇမီးဝၼ်းတူၵ်းတႅမ်ႇ။ ၶဝ်တေၶတ်းၸႂ်ၵႂႃႇႁင်းၶဝ် လူၺ်ႈတီႈၶဝ်ဢမ်ႇယွမ်းၵၢၼ်ႉသေ ၶဝ်တေဢွင်ႇမၢၼ်ၸွမ်းသဵၼ်ႈတၢင်းၶဝ်ႁင်းၵူၺ်း။ ယွၼ်ႉပိူဝ်ႈဝႃႈ ၶဝ်ယၢမ်ႈယၢပ်ႇၽိုတ်ႇမႃးၸဵမ်မိူဝ်ႈၵေႃႉလဵၵ်ႉ ၶဝ်ယၢမ်ႈတေႃႇသူႈမႃးၸဵမ်မိူဝ်ႈၵေႃႉလဵၵ်ႉလႄႈ မီးပေႃႈမႄႈဢၼ်ပၼ်ႁႅင်းသေ သင်ႇသွၼ်ပၼ်ၶဝ်ၸဵမ်မိူဝ်ႈၵေႃႉလဵၵ်ႉ။ လွင်ႈယၢပ်ႇယၢပ်ႇဢၼ်ဝႃႈၼၼ်ႉ တေယဵၼ်းပဵၼ်လွင်ႈငၢႆႈငၢႆႈတွၼ်ႈတႃႇၶဝ် ယွၼ်ႉပိူဝ်ႈဝႃႈ ၶဝ်ယၢမ်ႈၽၢၼ်ႇလွင်ႈဢၼ်ယၢပ်ႇယၢပ်ႇမႃးတင်းၼမ်တင်းလၢႆယဝ်ႉ။ သမ်ႉဝႃႈၶဝ်တေၵႂႃႇတူၵ်းတီႈလႂ်ၵေႃႈယဝ်ႉ ၶဝ်တိုၼ်းတေဢဝ်တူဝ်ၸဝ်ႈၵဝ်ႇလွတ်ႈလႆႈ။ ၶေႃႈထီႉသွင် ထုၵ်ႇလီသွၼ်ပၼ်လုၵ်ႈတူဝ်ၸဝ်ႈၵဝ်ႇ ႁႂ်ႈပဵၼ်ၵူၼ်းၵႆႉလႄႈ ဢမ်ႇပႅတ်ႉလႅၼ် ဢမ်ႇၵူင်ၵိၼ်ၽႂ် သိုဝ်ႈယူဝ်းတေႃႇၵူၼ်းၵူႈၵေႃႉ။ သင်ဝႃႈပဵၼ်ၵူၼ်းသိုဝ်ႈယူဝ်း ဢမ်ႇမေႃပႅတ်ႉလႅၼ်ပိူၼ်ႈ ဢမ်ႇမေႃၵူင်ၵိၼ်ၽႂ် ဢမ်ႇမေႃလၵ်ႉၵိၼ်ႁႅင်းၽႂ် ပေႃးဝႃႈၼႆၸိုင် ၵႂႃႇယူႇၸွမ်းၽႂ်ၵေႃႈ ပိူၼ်ႈတိုၼ်းႁၵ်ႉ ပိူၼ်ႈတိုၼ်းဢီးလူ ပိူၼ်ႈတိုၼ်းၸွႆႈထႅမ် ပိူၼ်ႈတိုၼ်းၶႂ်ႈယူႇၸွမ်းၶဝ်။ ၽွင်းမိူဝ်ႈဢၼ်ၶဝ်ထူပ်းလွင်ႈယၢပ်ႇၽိုတ်ႇမႃးၸိူဝ်းၼၼ်ႉၵေႃႈ တိုၼ်းတေမီးၵူၼ်းဢၼ်ၶႂ်ႈၸွႆႈထႅမ်ၶဝ်ၶိုၼ်း။ သမ်ႉဝႃႈဢမ်ႇမီးၽႂ်ၸွႆႈၶဝ်ၼႆသေတႃႉၵေႃႈ ၵူၼ်းလီလီၼႆႉ ၽီတိုၼ်းၵုမ်းယဝ်ႉၶႃႈ။ ၶေႃႈထီႉသၢမ် ထုၵ်ႇလီသင်ႇသွၼ်လုၵ်ႈတူဝ်ၸဝ်ႈၵဝ်ႇ ႁႂ်ႈမေႃယိုၼ်ႈမႅင်ႇပိူၼ်ႈ။ သမ်ႉဝႃႈတူဝ်ၸဝ်ႈၵဝ်ႇဢမ်ႇမီးၼမ်ၼႆသေတႃႉၵေႃႈ ၵူၺ်းၼႃႇမီးၼမ်ႉၸႂ်ၶႂ်ႈယိုၼ်ႈမႅင်ႇပိူၼ်ႈ။ ယွၼ်ႉပိူဝ်ႈဝႃႈ ၵူၼ်းၵေႃႉဢၼ်မီးၼမ်ႉၸႂ် မေႃဢီးလူ မေႃၸွႆႈထႅမ်ပိူၼ်ႈ မေႃပၼ်ပၢႆးဝူၼ်ႉတၢင်းႁူႉပိူၼ်ႈၸိူဝ်းၼၼ်ႉ ၵႂႃႇယူႇတီႈလႂ်ၵေႃႈ ပိူၼ်ႈတိုၼ်းႁၵ်ႉၶဝ် ပိူၼ်ႈတိုၼ်းၼပ်ႉယမ်ၶဝ်လႄႈ ၶဝ်တေလႆႈလီလႆႈပဵၼ် ယွၼ်ႉလွင်ႈလီလီၶဝ်ၼၼ်ႉယဝ်ႉ။ သင်ဝႃႈၶဝ်လႆႈႁဵတ်းၼႃႈၵၢၼ်တႃငၢၼ်းမႃးၵေႃႈ ၶဝ်တေၸၢင်ႈလႆႈပဵၼ်ၽူႈဢွၼ်ႁူဝ် ယွၼ်ႉပိူဝ်ႈဝႃႈ ၶဝ်ပဵၼ်ၵူၼ်းၵေႃႉဢၼ်မီးၼမ်ႉၸႂ်လီ မေႃယိုၼ်ႈမႅင်ႇ မေႃႁၼ်ၸႂ်ပိူၼ်ႈၼၼ်ႉယဝ်ႉ။ သင်ဝႃႈၶဝ်ပဵၼ်ၽူႈဢွၼ်ႁူဝ်မႃးၵေႃႈ ၵူႈၵေႃႉလုၵ်ႈၼွင်ႉတပႄး တိုၼ်းတေႁၵ်ႉ ယွၼ်ႉပိူဝ်ႈဝႃႈ ၶဝ်ပဵၼ်ၽူႈဢွၼ်ႁူဝ် ၵေႃႉဢၼ်မေႃယိုၼ်ႈမႅင်ႇ ၵေႃႉဢၼ်မီးၼမ်ႉၸႂ်လႄႈ ၵေႃႉဢၼ်မေႃၸွႆႈထႅမ်ပိူၼ်ႈ။ ယွၼ်ႉၼၼ်လႄႈ ပေႃႈမႄႈဢၼ်ဝႃႈၼၼ်ႉ ဢမ်ႇၸမ်ပဵၼ်လႄႈဝႃႈ တေလႆႈဢဝ်ငိုၼ်း ဢဝ်ၶမ်း ဢဝ်ဢမူၺ်ႇ ၽၢၵ်ႇဝႆႉပၼ်လုၵ်ႈ။ ယွၼ်ႉၼၼ်လႄႈ သင်ႇသွၼ်ပၼ်ၶဝ်ၸိူဝ်းၼႆႉၵူၺ်းၵေႃႈ တေႁဵတ်းႁႂ်ႈၸၢတ်ႈပၢၼ်ၶဝ်ၼႆႉလီၶိုၼ်ႈမႃး။ သင်ဝႃႈဝီႇတီႇဢူဝ်ႇႁူဝ်ၼႆႉ မီးၽွၼ်းလီယူႇၼႆၸိုင် ၶႅၼ်းတေႃႈၸွႆႈသိုပ်ႇပိုၼ်ၽႄႈပၼ် ႁႂ်ႈၵူၼ်းတင်းၼမ်လႆႈႁူႉလႆႈငိၼ်း မိူၼ်ၼင်ႇႁဝ်းသေၵမ်းၶႃႈ။